ၼႆသေၵေႃႈ ဢၼ်ၽွမ်ႉၵၼ်ထၢပ်ႈၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ ၸင်ႇဝႃႈ ထုင်းၸၢမ်ႇပုတ်ႉထၽႃႇသႃႇႁဝ်း ၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ သင်ဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈဝႃႈ ၼႆၵေႃႈ ၽွမ်ႉၵၼ်ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇ ၶႃႈယဝ်ႉဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်ၵႃႈ ၼႆၵေႃႈ တူၺ်းလူၵူႈသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႂ်းၶမ်း ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူႈယွၼ်ႇပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆၵေႃႈ ဢၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸၢမ်ႇပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်းသုၼ်ႇ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ဢႃႇၽရႃႇယႃႇ ပီႈႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇၶမ်းၸဝ်ႈၽႅဝ်ႁိူၼ်း ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆးၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း ၸင်ႇၵွႆႈၽွမ်ႉၵၼ်ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ်ၵိၼ်ပႆလွႆးလွႆးလႄႈ မိူဝ်ႈၵႂႃႇသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယေႃး ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵေႃႈၼေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆႈၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင် လိူင်လိူင် ပေႃးၸေးၶႂ်ႈဢဝ် ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ ဢတႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပ တႂ်ႈထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈ လႅင်ႇၵႃႇပသၢတ်ႈ တႃႇဢုပ်ႇၶႆႈယင်း ပၼ်မၼ်းၶမ်ယဝ်ႉ ႁႃၶၢဝ်းမိူင်း ႁူႉလၢတ်ႈၶွႆၽႄႈၼႄတၢင်း ၸင်ႇဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈ ၼင်ႇၵဝ်ႇ ၶုၼ်ဢိၵ်ႇႁူမ်ႇၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သၢင်ႇၵၢၼ်းၸဝ်ႈႁဝ်းၶဝ်ၼႆႉၼႃႇ။ သင်ဝႃႈၼႆၵေႃႈ လဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸေးလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶဝ်ၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶဝ်ႈဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇ ထိုင်ဝူၼ်ႉၸဵၼ်ႇၸႃး ဢၼ်ၼႆႉမိူင်းတႆးႁဝ်းသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်မႃးထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ ဢေႃႈ ၸဝ်ႈလီမုင်ႈတူၺ်းၵေႃႉၼေႃႈ ၵူႈတီႈၵူႈတၢင်း မႂ်ႇသႂ် ၸင်ႇဝႃႈ တူၺ်းလူ ၽူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပိၵ်ႇၼွင်ႉတၢင်းသဵင် ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇႁႂ်ႈမၼ်းသၼ်ႇသိၼ်သူၼ်ၼေႃႈ။ ဢၼ်ၼႆႉ ၶႅၼ်းလႄႈ တေႃႇၸိုင်မၼ်း ထၢၼ်ႈပေႃးပွင်ႇႁူတႆး ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းႁွတ်ႈၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ်ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွပ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတူဝ်ၽင် ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႉ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း ဢဝ်ၼႆႉၵႂႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်းယၼ်ၵေႃႈၶိုၼ်ႈ ဝၵ်ႉၵေႃႈၺႃးႁႃၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႈ ယၢမ်းမိူဝ်ႈဢုပ်ႇသူဝ်ႇၶႆႈလွင်ႈပျႃး ဢဝ်ၵၼ်ၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸင်ႇမီးမၢၵ်ႇတၵ်ႉတိူၼ်းၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃၽလင်ၶဝ်သူးတွင်းပၼ်ၼႆၼေႃႈ။ ၵမ်ႇမထၢၼ်း ၸိူဝ်ႉၶၢတ်ႈ တၵ်းမွၵ်ႇလၢတ်ႈ ယိင်ႇၸၢႆး မီးဝူဝ်းၵႂၢႆး ႁႂ်ႈဝီႇရိယ မီးမႃးယႃႈတွၼ်ႈႁမ် ၵူၼ်းတိုဝ်းလုၵ်ႈ ၶၼ်ၼမ် ဢမ်ႇထုၵ်ႇ တေဝူၼ်ႉႁုၵ်ႉ ယႃႇဢဝ်သဵၼ်ႈၵုၺ်ႇပိူၼ်ႈ မႃးလေႃးၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈမွၵ်ႇလၢတ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၸိတ်ႉတၢမ်း ၸွမ်းၸွႆႈၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈဢေႃႈ။ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com တၢင်းလႅင်း ယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ်သေလႄႈ ၸွႆႈၵၼ်မႃး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းၶွင် တိၵ်ႉတွၵ်ႉ ပႃး လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တၢင်းလႅင်း တိၵ်ႉတွၵ်ႉ ၵေႃႈၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼၼ်ႉၼေႃႈ PANKAO ႁေႃးဢၢၼ်ႇဝႃႈ ပၢၼ်ၵဝ်ႇ မီးၼင်ႇပၢတ်ႈဢင်းၵိတ်ႉ ယူႇတၢင်းပလၢင်ႇပႃး 198 ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် ပိုၼ်ၽႄႈ ပျႃးၼႄပၼ်ၵၼ် ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ပူႇႁဝ်း ၼၢႆးႁဝ်းၶႃႈ ၶုၵ်းၶူၼ်ႉဝူၼ်ႉဝႆႉ ၵေႃႇတင်ႈ ပုၵ်းတင်ႈဝႆႉပၼ်ႁဝ်း ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸဵမ်မၼ်းပၢႆးမွၼ်း လွင်ႈမူၼ်ႈ လွင်ႈပျေႃႇ ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ႁဝ်းၶႃႈ ယႃႇပေလႆႈလီဝူၺ်ႇ လီၸင်း လီၸၢၼ်ႈ ယႃႇပေလႆႈၵွင်ႈလင် ဝိၼ်ႇဝၢႆႇၼႃႈပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၸွႆႈၵၼ်ဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸႂ်ၶိုၼ်းဝၼ်းပူၼ်ႉၵႂႃႇ ႁၢႆမီးၼႃႇတႃ ယၢမ်းပႆႇလႆႈဢၼ် ၵႆတီႈႁိမ်းႁိူၼ်း တီႈမၢင်ၵိူတ်ႇပဵၼ်ႁဝ်း မႃးယၢမ်းလႄႈ ပဵၼ်ႁဝ်း မႃးယၢင်ႈလဵၵ်ႉ ႁဝ်းလႆႈၸွမ်းမူၼ်းၸႂ်ဝၼ်းလႂ် တၢင်းလႆႈယၢၼ် ဢမ်ႇထၢင်ႇတႄႉမီးမႃး မိူဝ်ႈလဵဝ်ထိုင်ႁဝ်းမႃးယၢၼ် ၸႂ်ထိုင်ဢိူဝ်ႈၼၢင်းဝႆႉ ဢိူဝ်ႈ မီးမိူဝ်ႈသုၵ်ႉယဵၼ်ၸႂ်။ မႃးယၢမ်းလဵၵ်ႉ ႁဝ်းယင်းဢွၼ်မွၼ်းၸႂ်လွႆးၵၼ် တၢင်းမႆႈၸႂ် ဢမ်ႇထၢင်ႇတႄႉမီးမႃး မိူဝ်ႈလဵဝ်ထိုင်ႁဝ်းမႃးယႂ်ႇ ယႃႇၸႂ်လွႆးတၢင်းသဝ်းတၢင်းၵိၼ် ဢိူဝ်ႈ မီးမိူဝ်ႈလႆႈယူႇယဵၼ်ၸႂ်။ ဢိူဝ်ႈ ပိုတ်ႇၶိုၼ်းဝၼ်းပူၼ်ႉပိုတ်ႇၵႂႃႇ ထၢင်ႇသမ်ႉတဵဝ်းၼႃႈ ၶွင်ပႆႇလႆႈယၢၼ် ၵႆတီႈႁိမ်းႁိူၼ်း တီႈဝၢၼ်ႈၸိုဝ်ႈပဵၼ်ႁဝ်း မိူဝ်ႈယၢမ်းလဵၵ်ႉ ႁဝ်းလႆႈၸွမ်းမွၼ်းၸႂ်ဝၼ်းလႂ် တၢင်းလႆႈယၢၼ် ဢမ်ႇထၢင်ႇတႄႉမီးမႃး မိူဝ်ႈလဵဝ်ထိုင်ႁဝ်းမႃးယၢၼ် ၸႂ်ထိုင်ဢိူဝ်ႈၼၢင်းဝႆႉ ဢိူဝ်ႈ မီးမိူဝ်ႈသုၵ်ႉယဵၼ်ၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈလႄႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်ႉတၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ ဢမ်ႇဝႃႈတၢင်းလႅင်းၶွင် ဢူဝ်ႇထွပ်ႉ FM 90.50 တၢင်းၾဵတ်ႉပုၵ်ႉၼေႃႈ ယဝ်ႉၵေႃႈ တၢင်းလႅင်း တႆးထႆး 198 ၶႃႈ သိုပ်ႇသျႄး တီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈပီႈၶႃႈ။ ယဝ်ႉၵေႃႈ ၸိူဝ်းၸမ်ပႆႇလႆႈၸွမ်းထွမ်ႇၸွမ်းယိၼ်း ပႆႇလႆႈၸွမ်းလူတူၺ်းတိတ်းတၢမ်း တၢင်းလႅင်း ယူႇထုပ်ႉၼႆႉၵေႃႈ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ် သျႄးပၼ်ပီႈလႄႈၼွင်ႉၼွင်ႉလႄႈပီႈၶႃႈ ႁႂ်ႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃပွင်ႇၸႂ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးႁဝ်းၶႃႈပွႆႇဝႆႉလၢႆလၢႆ ဢမ်ႇၸႂ်ႈၶွင်ၵဝ် ဢၼ်ၼၼ်ႉၵေႃႈ ဢမ်ႇၸႂ်ႈၶွင်ၵဝ် ၵဝ်လီဝႃႈလီ ၸင်းလီၸၢၼ်ႈ ပေႉၵိၼ်ၵဝ်လူး ႁႅမ်ပေႃႈႁႅမ်မႄႈၵဝ် ႁႅမ်လုၵ်ႈႁႅမ်လၢင်းၵဝ်ပႅတ်ႈ။ ပေႃးႁဝ်းဝိၼ်ႇဝၢႆႇလင်ပႅတ်ႈ ၸိူဝ်ႉၶိူဝ်းတႆး ၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆးႁဝ်းၵႂႃႇ မိူဝ်းၼႃႈၵေႃႈ ဢမ်ႇမီးၽႂ်သိုပ်ႇသၢၼ်တိုဝ်းၵမ်။ ပေႃးၸိူင်ႉၼင်ႇၼၼ် ပႅၵ်ႇသမ်ႉဝႃႈ လႆႈၽိတ်းပိူင်ႁိူင်းၵိူင်း မိူၵ်ႈလိူင်ႇတေႃႇၵၼ်မႃး လၢႆပီပၢၼ်မိူင်းၵူၼ်းယဝ်ႉၼႆလႄႈ ပၢၼ်ပဵၼ်ၵူၼ်းႁဝ်းၵေႃႈ ၸႂ်ႉပိင်ႇၺႃႇၺၢၼ်ႇယူႇလူၺ်ႈၵၼ်သေလႄႈ ယႃႇပေလႆႈၶၢမ်ႇဝုတ်ႉၶၢမ်ႇၵၢမ်ႇတေႃႇၵၼ်။ ၶႅၼ်းတေႃႈဢဝ်တၢင်းသဵတ်ႈၸႃႇတြႃး ပုတ်ႉထၵေႃးတမၽြႃး လႆႈဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈဝႆႉပၼ်ႁဝ်းၼၼ်ႉၵေႃႈ ယႃႇပေလႆႈၶၢမ်ႇဝုတ်ႉၶၢမ်ႇၵၢမ်ႇ ယႃႇပေလႆႈႁဵတ်းဝုတ်ႉႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်သေလႄႈ ယႃႇပေလႆႈပၼ်တၢင်းၶီလိူတ်ႈမႆႈတေႃႇၵၼ် တေပဵၼ်ပုၼ်ႈၽွၼ်းလီ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယိင်းလႄႈၸၢႆး ၸၢႆးလႄႈယိင်း တင်းထဝ်ႈလႄႈၼုမ်ႇ တီႈလႆႈမီးတၢင်းသတ်ႉထႃး ၸေႇတၼႃႇၸိူမ်း ၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႈလႆႈၵွႆးယဝ်ႉ လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵၢႆႇတႆႈ။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈၶႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸိူဝ်းၸႃႉတေၵႂႃႇလူင်းၼႃႈၵၢၼ်မႂ်ႇ ၸိူဝ်းၸႃႉတႆႈႁႃၵၢၼ်ႁႃငၢၼ်း ၸိူဝ်းၸႃႉတႆႈ တႃႇဝုၼ်ႇပုၼ်ႈၽွၼ်း ပဵၼ်ၵူၼ်းၵႃႉၼၢႆးၶၢႆ မီးလွင်ႈၶေႉလွင်ႈၶဵင်ႇ မီးလွင်ႈၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ မီးလွင်ႈမၢပ်ႇလွင်ႈမႂ် ၶိုၼ်ႈလုမ်းဝႃႈၸႃႉၸိူဝ်းၼႆႉ မိူဝ်ႈၼႆႉ တႆႈလႆႈသူးတွင်းတိူင်းၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵျႃႇသပတေး ဝၼ်းၽတ်း ပဵၼ်ၼင်ႇၼႆၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၼႂ်းဝၼ်းမိူဝ်ႈၼႆႉ တေယွၼ်းသပ်းလႅင်းၼႄပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်ၵၼ်ၶဝ်ႈမႃး ၼင်ႇႁိုဝ်တေလႆႈပွင်ႇၸႅင်ႈလႅင်းလီ ဝႃႈႁဵတ်းၸိူင်ႉၼင်ႇႁိုဝ် ပွႆးဢွၵ်ႇဝႃႈ လိူၼ် 11 ႁဝ်းၶႃႈ ထိုင်မီးတင်း ဝေႇၼေႇယသတ်ႉတဝႃႇလႄႈ ၽီသၢင်သတ်းၵူၼ်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ပုတ်ႉထၵေႃးတမၽြႃး ၼႂ်းဝၼ်းၽြႃးလူင်မိူင်းလႄႈ ၼႂ်းဝၼ်းလိူၼ် 11 မူၼ်းဝၼ်းဢွၵ်ႇဝႃႇ မိူဝ်ႈၼႆႉ တေသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ပဵၼ်လိူၼ် 11 မႂ်ႇယဝ်ႉၼေႃႈ။ လိူၼ် 11 တေၵႂႃႇမူၼ်း တေၵႂႃႇၶိုၼ်ႈမႂ်ႇ 15 ၶမ်ႈ သိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 29 ဝၼ်းၼၼ်ႉ တေဝၼ်းလိူၼ် 11 မူၼ်းဢွၵ်ႇဝႃႇ ယဝ်ႉၵေႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 30 တေပဵၼ်လိူၼ် 11 လွင်ႈ 1 ၶမ်ႈ ဝၼ်းၼၼ်ႉ တေပဵၼ်ဝၼ်းၽြႃးလူင်မိူင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပူႇႁဝ်းၼၢႆးႁဝ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် တီႈပိူၼ်ႈလႆႈၶုၵ်းၶူၼ်ႉဝူၼ်ႉဝႃႈ ၶိူဝ်းတႆးႁဝ်း ပေႃးဝၼ်းဢွၵ်ႇဝႃႇ တေလႆႈဢဝ်ၼူၵ်ႉဢဝ်တူဝ်း တေလႆႈဢဝ်ၼူၵ်ႉၵိင်ႇၵလႃႇ တေလႆႈဢဝ်ၼူၵ်ႉၵိၼ်ႇၼလီႇၵႂႃႇ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး။ ႁဵတ်းသင်ပိူၼ်ႈတမ်းဢဝ် သတ်းသွင်တိၼ် သတ်းသီႇတိၼ်လႃႇ ဢဝ်ၼူၵ်ႉဢဝ်ၵႆႇ ဢဝ်ဝူဝ်းဢဝ်ၵႂၢႆး ဢဝ်မႃႉ ဢဝ်ၸၢင်ႉ ၵႂႃႇတွၼ်ႈႁပ်ႉ ၵႂႃႇႁူမ်ၸူမ်းႁပ်ႉတွၼ်ႈ တေႃႇပုတ်ႉထၵေႃးတမၽြႃး ၵွပ်ႈပိူဝ်ႈဝႃႈ မၼ်းတေပဵၼ်ၵၢၼ် ငႅၼ်းဢဝ်ဝေႇၼေႇယသတ်ႉတဝႃႇ တေပဵၼ်ဝူတ်ႈၵၢမ်ႇတေႃႇၵၼ်ၼႆလႄႈ ပူႇႁဝ်းၶႃႈ ၼၢႆးႁဝ်းၶႃႈ ပိူၼ်ႈထိုင်လႆႈၶုၵ်းၶူၼ်ႉဝူၼ်ႉ တူဝ်သီႇတိၼ်ၵေႃႈ ပိူၼ်ႈတေဢဝ်ပဵၼ်တူဝ် ပဵၼ်တူဝ်တၢင်တႅၼ်း ႁႂ်ႈၵူၼ်းၵေႃႉမီးတၢင်းသတ်ႉထႃႇ ႁၢင်ႈႁႅၼ်းႁၢင်ႈၽၢင် ႁၢင်ႈၶိူင်ႈပဵၼ်သတ်းသီႇတိၼ်သေလႄႈ ၵႂႃႇႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ ပုတ်ႉထၵေႃးတမၽြႃး။ ၼူၵ်ႉ ပဵၼ်သတ်းသွင်တိၼ်ၵေႃႈ တေလႆႈဢဝ်ၵူၼ်းၼႆႉ ႁၢင်ႈၶိူင်ႈပဵၼ်ၼင်ႇၼူၵ်ႉသေလႄႈ မီးတင်းၼူၵ်ႉတူဝ်ပေႃႈ မီးတင်းၼူၵ်ႉတူဝ်မႄႈ ၵႂႃႇႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး။ ၼင်ႇႁိုဝ်ၸဝ်ႈႁဝ်းၶႃႈ တေလႆႈမဵတ်ႉတႃႇမင်ႇၵလႃႇပၼ်ၵူၼ်းဢမျႃး ဝေႇၼေႇယသတ်ႉတဝႃႇလႄႈ ၽီသၢင်သတ်းၵူၼ်း ယူႇႁူမ်ႈလူၺ်ႈၵၼ် ၼႂ်းၵမ်ႇၽႃႇလေႃးၵ တေလီတေၵျႃႉ ဢမ်ႇပေႉၵိၼ်ၵၼ် ဢမ်ႇသေႇၼေႇယ တဝ်ႇၵဝ်းတေႃႇၵၼ်ၼႆလႄႈ ပုတ်ႉထၵေႃးတမၽြႃး ထိုင်တေလႆႈၵျႂႃႇလူင်းမႃး မဵတ်ႉတႃႇမင်ႇၵလႃႇ ဢဝ်ၽွၼ်းလီၼၼ်ႉ ပၼ်တၢင်းႁိူဝ်ႈႁိူင်းပိူင်းသႂ်ႁဝ်း ၸႂ်ႁဝ်းၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇပိူင်းပၼ် မၼေႃးၵၢမ်ႇၵႃႇယ တူဝ်ၶိင်းတၢင်းယိင်းလႄႈၸၢႆး တႃဝုၼ်ႇပုၼ်ႈၽွၼ်းႁဝ်း တေမိူၵ်ႈတေလိူင်ႇၵႂႃႇၼၼ်ႉ မၼ်းၵေႃႈတေဢေႇလူင်း။ ၸိူဝ်းၸႃႉမီးပိင်ႇၺႃႇၺၢၼ်ႇ ၼမ်ပိင်ႇၺႃႇၽၢႆ ပိူၼ်ႈၵေႃႈတေပွင်ႇၸႅင်ႈလႅင်းလီသေလႄႈ ပၢၼ်ပဵၼ်ၵူၼ်း ပိူၼ်ႈၵေႃႈတေလီဢၢႆ တေႃႇဝူတ်ႈတေႃႇၵၢမ်ႇ တၢင်းမိူၵ်ႈတၢင်းလိူင်ႇ။ ၼႂ်းပႃႇလိပိူၼ်ႈႁွင်ႉဝႃႈ တေလႆႈမီး ႁိရိဢေႃးတပ်ႉပ လီဢၢႆတေႃႇတၢင်းမိူၵ်ႈတၢင်းလိူင်ႇ လီဢၢႆတေႃႇဝူတ်ႈတေႃႇၵၢမ်ႇ တၢင်းတိမ်ႇလီ ၵူႈသမ်ႇၵူႈလွင်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ တေလႆႈႁၢင်ႈႁဵတ်းႁၢင်ႈၶိူင်ႈပဵၼ်တူဝ် ၵေႃႈပွင်ႇဝႃႈ မၼ်းတေ ပိူၼ်ႈတေဢဝ် ပုင်ႇတႅၵ်ႈၶွင်သတ်းတင်းမူတ်းတင်းသဵင်ႈ ၵဝ်ႈမဵဝ်းၶႃႈ မႃးလေႃးယူႇၼႂ်းတူဝ်တူဝ်တူဝ်လဵဝ် ၼၼ်ႉပိူၼ်ႈႁွင်ႉဝႃႈ ၵႃၼူၵ်ႉၵႃတူဝ်။ ဢၼ်ၼႆႉၵႃတူဝ် တူဝ်ၼႆႉၵေႃႈ ပိူၼ်ႈဢဝ်သတ်းၼင်ႇပၢတ်ႈၼိုင်ႈ ပိူၼ်ႈဢဝ်ပုင်ႇတႅၵ်ႈလုၵ်ႉတီႈၵႂၢင်မႃး ပီႈၼွင်ႉႁဝ်းၶႃႈ ၶဝ်တေလႆႈမိူၼ်ၼင်ႇၵႂၢင် ပီႈၼွင်ႉႁဝ်းၶႃႈၼေႃႈ။ ၼင်ႇပၢတ်ႈသွင် ပုင်ႇတႅၵ်ႈၵေႃႈမိူၼ်ၼင်ႇမႃႉ မႃႉၼႆႉၵေႃႈ ၵၢၼ်တဵၼ်ႈ ၵၢၼ်ၸွၵ်း ၵၢၼ်ၵႃႈ မႃႉမၼ်းၵႃႈၼင်ႇႁိုဝ် တူဝ်ၵေႃႈတေလႆႈၵႃႈၼင်ႇၼၼ်ၶႃႈ။ ယဝ်ႉၵေႃႈ ပၢႆပေႃးၵွၵ်းႁူဝ်ၼႆႉ တေလႆႈမိူၼ်ပၢင်တၢႆး ၼင်ႇပၢတ်ႈသၢမ်ၼႆႉၼေႃႈ။ ၼႆႉ သတ်းမဵဝ်းတီႈသၢမ် သတ်းမဵဝ်းတီႈသီႇ လမ်းတူဝ်ၼၼ်ႉၼႃႇၶႃႈ ၸွမ်းတူဝ် ၸွမ်းတွင်ႉ ၸွမ်းလင် ၸႃႉၸိူဝ်းၼႆႉ တေလႆႈမိူၼ်ၼင်ႇသင်ႇသီႈ ပီႈၼွင်ႉႁဝ်းၶႃႈ။ သတ်းမဵဝ်းတီႈသီႇ သတ်းမဵဝ်းတီႈႁႃႈ ႁူ တေလႆႈယႂ်ႇမိူၼ်ၼင်ႇဝူဝ်း ၼၼ်ႉလူး သတ်းမဵဝ်းတီႈႁႃႈ။ သတ်းမဵဝ်းတီႈႁူၵ်း ပိူၼ်ႈတေလႆႈမီးႁွၼ်ယူႇတၢင်းၼိူဝ်ၼၼ်ႉ မိူၼ်ၼင်ႇႁွၼ်ၵႆႇ ပီႈၼွင်ႉႁဝ်းၶႃႈ။ မဵဝ်းတီႈႁူၵ်းၵေႃႈ တူဝ်တၢင်ၶွင်ၵႆႇ၊ မဵဝ်းတီႈၸဵတ်းၵေႃႈ တူဝ်တၢင်ၶွင်ၼၵႃး။ တႃၼႆႉ ဢူဝ်ႈ တႃပိူၼ်ႈႁဵတ်းဢွၵ်ႇမႃး တႃတူဝ်ၼႆႉ တႃၶူမ်းၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼၼ်ႉၼႃႇ မိူၼ်ၼင်ႇတႃ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ မိူၼ်ၼင်ႇတႃၼၵႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇပၢတ်ႈပႅတ်ႇ ၵေႃႈတေမိူၼ်ၼင်ႇပေႉၶႃႈ၊ ၶီႈၶၢင်တင်းသွင်ၽၢႆႇ တေမိူၼ်ၼင်ႇၶီႈၶၢင်ၶွင်ပေႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇပၢတ်ႈၵဝ်ႈ ၶေႃးတီႈယၢဝ်းဢွၵ်ႇမႃးၼၼ်ႉၵေႃႈ မိူၼ်ၼင်ႇဢုတ်ႇ၊ ဢုတ်ႇတီႈပိူၼ်ႈယူႇၸွမ်းပၢင်ႇလၢႆႇသၢႆး ႁိမ်းၼမ်ႉပၢင်ႇလၢႆႇပုၼ်ႉ ဢုတ်ႇတီႈၶေႃးယၢဝ်းယၢဝ်းၼၼ်ႉၼေႃႈ။ ၵႂၢမ်းတႆးႁဝ်းၵေႃႈ ဢုတ်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ သတ်းတင်းသဵင်ႈၵဝ်ႈမဵဝ်း မႃးပွင်လေႃးယူႇၼႂ်းႁၢင်ႈၽၢင်တူဝ် ပဵၼ်တူဝ်တႅၼ်းၶွင်သတ်းသီႇတိၼ် တင်းမူတ်းတင်းသဵင်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ လႅဝ်ႉၵေႃႈ ဢထိပ်ႉပႄႇတီႈပွင်ႇလွင်ႈၼူၵ်ႉ ၼူၵ်ႉၼႆႉ တေလႆႈၽႄဢွၵ်ႇပဵၼ်သွင် တေလႆႈၽႄဢွၵ်ႇပဵၼ်သွင်မဵဝ်း ပီႈၼွင်ႉႁဝ်းၶႃႈ။ တေလႆႈမီးၼူၵ်ႉပေႃႈ တေလႆႈမီးၼူၵ်ႉမႄႈ၊ ၼူၵ်ႉပေႃႈၵူၼ်းၸၢႆး ႁဵတ်းႁၢင်ႈႁဵတ်းၽၢင်ႁၢင်ႈၶိူင်ႈ မိူၼ်ၼင်ႇၼူၵ်ႉသေလႄႈၵႃ၊ ၼၢင်းယိင်း ႁဵတ်းႁၢင်ႈႁဵတ်းၽၢင် မိူၼ်ၼင်ႇၼူၵ်ႉသေလႄႈ တေလႆႈၵႃၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးပဵၼ်ၵူၼ်းၸၢႆးၵႃႈ ပိူၼ်ႈႁွင်ႉဝႃႈ ၼူၵ်ႉၵိင်ႇၵလႃႇ၊ ပေႃးပဵၼ်ၼၢင်းယိင်းၵႃႈ ပိူၼ်ႈႁွင်ႉဝႃႈ ၼူၵ်ႉၵိၼ်ႇၼလီႇ ၼၼ်ႉၼႃႇ ၼႄႇ ပဵၼ်တႄႉသွင်မဵဝ်း ပီႈၼွင်ႉႁဝ်းၶႃႈၼေႃႈ။ လွင်ႈၼူၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈၵႃႈလႅဝ်း ၵႃႈမိုဝ်းၼႄႇ ၵႃႈလၢပ်ႇၼႄႇ ၵႃႈၶွၼ်ႉၼႄႇ ၸႃႉၸိူဝ်းၼႆႉ ၵႃႈလႅဝ်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶိူဝ်းတႆးႁဝ်းၶႃႈ မၼ်းမီးလၢႆမဵဝ်းၶႃႈ၊ လၢႆး ၼိုင်ႈ သွင် သၢမ် ဝႃႈ ပႅတ်ႇသုၵ်ႈဝႃႈ 12 သုၵ်ႈဝႃႈ သုၵ်ႈ 18 ဝႃႈ ၸႃႉၸိူဝ်းၼႆႉ တေဢဝ်တီႈႁဝ်းၵျိူၵ်ႈဝႃႈၼႄႇ တေဢဝ်ထိူင်းထိူင်းၼႄႇ တေဢဝ်ၽႂ်းၽႂ်းၼႄႇ ၼၼ်ႉလူး။ ပေႃးတေဢဝ်ထိူင်းထိူင်းၵေႃႈ ၵူၼ်းထဝ်ႈၶႃႈ။ ပီႈၼွင်ႉႁဝ်းၶႃႈ ဢဝ်တီႈႁဝ်းၵျိူၵ်ႈၵေႃႈ တေၵႃႈလၢႆးမွၵ်ႇၼႄႇ ဢဝ်တီႈၽႂ်းၽႂ်းၵေႃႈ လႆႈဢဵၼ်လႆႈႁႅင်း ႁိုဝ်လႆႈၶႆႈယွႆႉၼႄႇ ၸႃႉၸိူဝ်းၼႆႉလူး ပီႈၼွင်ႉႁဝ်းၶႃႈ။ ၵႂႃႇလဵပ်ႈၼႂ်းၵႄႈၵိဝ်ႇၵၢင်ဝၢၼ်ႈ လဵပ်ႈပၼ်ႇဝဵင်းၵျွင်းဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႄႇၵၼ်ၵႃႈၽႂ်းၽႂ်းဢိတ်းၼိုင်ႈၶႃႈ။ လုၵ်ႈဢွၼ်ႇ ဢႃႇယုဢသၢၵ်ႈလႆႈ 18 19 20 ပၢႆဢိတ်းဢိတ်း ဢမ်ႇပႆႇထိုင် 40 ၸႃႉၸိူဝ်းၼႆႉ ပိူၼ်ႈတေၵႃႈၽႂ်းၼႃႇၶႃႈ။ လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉပဵၼ်ၵူၼ်းၸၢႆးၼေႃႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၵႃႈလၢႆးဢၼ်ဝႃႈၼၼ်ႉ ပဵၼ်ပၢႆးမွၼ်းတၢင်းႁၢင်ႈလီ ႁႄႉၵင်ႈ ၽေးၶဵၼ်ပၼ်တူဝ်ႁဝ်းလႄႈ ႁႄႉၵင်ႈၽေးၶဵၼ်ပၼ်ၼၢင်းယိင်း လုၵ်ႈလၢင်းၼၢင်းမေး ၼႃႈႁိူၼ်းတႃယေး ပီႈၸေးႁဝ်း ၵူၼ်းၸၢႆးၵူႈၵေႃႉၵေႃႈ ၵမ်ႈၼမ်ၼမ် ပိူၼ်ႈတေလႆႈမေႃလၢႆးၵၼ် ပီႈၼွင်ႉႁဝ်းၶႃႈၼေႃႈ။ လၢႆးႁဝ်းၵေႃႈ ၵမ်ႈၼမ်ၼမ် မီးယူႇသၢမ်လၢႆး ပီႈၼွင်ႉႁဝ်းၶႃႈၼေႃႈ။ တေမီးလၢႆးမွၵ်ႇမိုဝ်း ဢဝ်မိုဝ်းႁဝ်းၼႆႉ ႁဵတ်းမိူၼ်ၼင်ႇမွၵ်ႇၶႃႈ မိူၼ်ၼင်ႇမွၵ်ႇၵူႈမွၵ်ႇၵီႈၼႆႉၼေႃႈ။ ၼၼ်ႉပိူၼ်ႈႁွင်ႉဝႃႈလၢႆးမိုဝ်း။ ပေႃးၵေႃႈလၢႆးပွတ်း လၢႆးပွတ်းၼႆႉသမ်ႉယူႇၸမ်ၵၼ်ၼႃႇ ၵမ်ႇၺႃးသွၵ်ႇဝႃႈ ၵမ်ႇၺႃးၼိဝ်ႉမိုဝ်းဝႃႈ ၸႃႉၸိူဝ်းၼႆႉလူး။ ယဝ်ႉၵေႃႈ ၼင်ႇပၢတ်ႈသၢမ်ၵေႃႈ လၢႆးသႅၼ်း လၢႆးသႅၼ်းၼႆႉ ၵမ်းၵေႃႈ မၢၵ်ႇတႃမိုဝ်းႁႆႈသႂ်ႇၵၼ်ၼႄႇ ၵမ်းၵေႃႈပိတ်ႉၼႄႇ ၵမ်းၵေႃႈၸႂ်ႉမိုဝ်းၼႄႇ ၵမ်းၸႂ်ႉၼိဝ်ႉမိုဝ်းတႅင်းတႃၼႄႇ တႅင်းလမ်းၶေႃးၼႄႇ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵႃႈလၢႆး။ ဢၼ်ၼႆႉ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်း ဢွၵ်ႇဝႃႈၼႄႉၼမ်းၼႃႇၶႃႈ လိူင်ႈၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပဵၼ်ၵၢၼ်ဢဝ်ပိင်ႇၺႃႇၺၢၼ်ႇ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းတၢင်းႁၢင်ႈလီ လွင်ႈၵျွၵ်ႉလွင်ႈၵႃႈ ပျႃးၼႄပၼ်ၶႅၵ်ႇ ဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်းၼေႃႈ ၸွႆႈၵၼ်ပျႃးၼႄတၢင်းတီႈလီလီ ဢမ်ႇၸႂ်ႈလႄႈ ၵႂႃႇၼႂ်းၵႄႈၵၢင်ၵူၼ်းၼမ် ၵဝ်တေဢဝ်ပေႉမႂ်း မႂ်းတေဢဝ်ၵၢၼ်ႉၵဝ် ၵဝ်တေၶႄႉမႂ်း မႂ်းတေၶဵင်ႇၵဝ် ဢမ်ႇၸႂ်ႈၶႃႈ။ ႁဝ်းဝႆႉပျႃးၼႄပၼ်ပိူၼ်ႈတၢင်းႁၢင်ႈလီသေလႄႈ ဢူဝ်ႈ ပူႇၼၢႆးၶွင်ပီႈၼွင်ႉတႆးၼႆႉ ပိူၼ်ႈၶုၵ်းၶူၼ်ႉဝူၼ်ႉဝႆႉပၼ်ၼေႃႈ။ ၼၼ်ႉလူး တူဝ်တၢင်သတ်းသီႇတိၼ်ၵေႃႈမီးတူဝ် တူဝ်တၢင်သတ်းသွင်တိၼ်ၵေႃႈမီး ၼူၵ်ႉၵိင်ႇၵလႃႇ ၼူၵ်ႉၵိၼ်ႇၼလီႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပဵၼ်တၢင်းႁၢင်ႈလီၶိူဝ်းတႆးႁဝ်းၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ မိူဝ်ႈၼႆႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပူႇၸေႃႇၼိမိတ်ႉပႃႇဝၼႃႇ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶိုင်ပွင်ပၼ်ယဝ်ႉၼေႃႈ။ ၽႂ်ဢိတ်းၼိုင်ႈၶႃႈ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်းဢေႃႈ ၽႂ်ဢိတ်းၼိုင်ႈၶႃႈ မၼ်းၵႂၢင်ႈယႂ်ႇၼႃႇၼႆလႄႈ ပီႈၼွင်ႉၵူၼ်းထႆးၵူၼ်းယူၼ်း ပီႈၼွင်ႉၵလႃး ပီႈၼွင်ႉၶႄႇ ပလွင် ပဢူဝ်း ပီႈၼွင်ႉယၢင်း ပိူၼ်ႈတႆႈၵၼ်တင်းၼမ်ၶႃႈ။ ပူႇၸေႃႇၵူဝ်းၵွႆႇ တႆႈၵၼ်တင်းၼမ် ၵွပ်ႈပိူဝ်ႈႁဝ်းၶႃႈၼပ်ႉယမ် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ သၢႆမႁႃႇမဵတ်ႉတႃႇယႂ်ႇလူင်ၼင်ႇၵၼ်ၼႆလႄႈ ပေႃးၸိူင်ႉၼင်ႇၼၼ် လႆႈယူႇမိူဝ်ႈၽုၵ်ႈမိူဝ်ႈႁိုဝ်း ၼႅတ်ႈၵႂႃႇပူႇၸေႃႇမႃးဝႆႉ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇတီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉ ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ဢႃႉ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်း မႄႈတႅင် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ် 11 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း တီႈႁဝ်းတေပုၵ်ႉၸွၵ်ႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈလႄႈ တီႈႁဝ်းတေသိုဝ်ႉလူတ်ႉလႃးၵႃးၶီႇလႆႈ မီးဝၼ်းမိူဝ်ႈၼႆႉၼေႃႈ။ ၵျႃႇသပတေး ဝၼ်းၽတ်း တီႈ 26 ၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 27 ၶႃႈ။ ၸၼေႇ ဝၼ်းသဝ် တီႈ 28 ပဵၼ်ဝၼ်းႁူဝ်ၶဝ်ႈပႃး။ ၼႆႉႁဝ်းလႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃႇတေဢဝ်ၽႆးၸပ်းတဵၼ်းတႆႈလႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တီႈဢမ်ႇလီၵႃႈလီၵျႃႇလႃးလႃး ဢမ်ႇဝႃႈၵူၼ်းၵေႃႉလႂ် ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ်ၽူႈလႂ် ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇ ယူႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈယဝ်ႉ တႃႇတီႈတေလႆႈၽိတ်ႈပၢင်းပုၵ်ႉၸွၵ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ဝၼ်းလိူၼ် 11 မူၼ်းဝၼ်းဢွၵ်ႇဝႃႇ ယႃႇပေလႆႈၵျႃႇလႃးလႃး သိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ ဝၼ်းဢွၵ်ႇဝႃႇ ၽြႃးလူင်းမိူင်း ၽြႃးတေလူင်းမိူင်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 30 လိူၼ် 11 လွင်ႈ 1 ၶမ်ႈၼၼ်ႉ ဝၼ်းၼၼ်ႉ ၽြႃးလူင်းမိူင်း။ ဢူဝ်း ၼိုင်ႈပီၼိုင်ႈပွၵ်ႈ ႁဝ်းလႆႈၼပ်ႉယမ်ၵူဝ်းၵႆႇ ဝိၼ်ႇဝၢႆႇၵႂႃႇတၢင်းလႂ် တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်ၵေႃႈယဝ်ႉ ပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇၶွင်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်ၵၢင်ၸႂ် တီႈႁဝ်းတေယူႇၵႂႃႇၵိၼ်ၵႂႃႇ တၢင်းသဵတ်ႈၸႃႇ မဵတ်ႉတႃႇမင်ႇၵလႃႇ မႁႃႇမဵတ်ႉတႃႇယႂ်ႇလူင် တေပေႃႇမႃးၼႂ်းၸႂ်ႁဝ်းသေလႄႈ တၢင်းၶုၵ်းၶူၼ်ႉဝူၼ်ႉ ႁဵတ်းဢၢင်ႈသၢင်ႈပွင်ႁဝ်း မၼ်းတေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ပႅၵ်ႉသမ်ႉဝႃႈ ႁဝ်းဢမ်ႇပႆႇလႆႈႁူပ်ႉထူပ်းထိုၵ်ႈ ၵႃးပဵၼ် 10 လမ်း ၶမ်းပဵၼ် 10 တိုၵ်း ဢမ်ႇလႆႈထိုၵ်ႈ ႁိူၼ်းဢုတ်ႇႁိူၼ်းတႅၵ်ႇပဵၼ် ပၢၵ်ႇထၢပ်ႈ 10 ထၢပ်ႈၵေႃႈယဝ်ႉ ၵူၺ်းၼႃႇဝႃႈ တၢင်းယူႇလီမၢၵ်ႈမီးႁဝ်း မၼ်းတေၸေႇၸုင်ႇ ႁဝ်းဢမ်ႇလႆႈသုမ်းၶိင်ႇၼႃႇလီၵွင်းမွင်းယၢမ်း ဢမ်ႇလႆႈၵျႃႇပႅတ်ႈလၢႆလၢႆ ၵမ်းၶဝ်ႈႁူင်းယႃသေယုင်ႇဝႃႈ ၵမ်းလူဝ်ႇၵႂႃႇၶိုၼ်ႈႁိူၼ်းပူႇၵႄႇပူႇၵၢင်ႉဝႃႈ ၵမ်းမီးလွင်ႈမၢပ်ႇလွင်ႈမႂ်ဝႃႈ လုၵ်ႈလၢင်းတိုဝ်ႉတၼ်ဝႃႈ ယၢၵ်ႈဝႃႈယၢပ်ႇဝႃႈ လုၵ်ႈတၢင်းပၼ်တၢင်းၶီတၢင်းလိူတ်ႇတၢင်းမႆႈဝႃႈ ၸႃႉၸိူဝ်းၼႆႉ မၼ်းတေၸဵဝ်းၽၢတ်ႇၸဵဝ်းယၢၼ်ႁဝ်းၵႂႃႇသေလႄႈ ႁဵတ်းႁႂ်ႈႁဝ်းၶႃႈ တေလႆႈယူႇလီမၢၵ်ႈမီးၵႂႃႇၼႃႈ။ ၶုၵ်းၶူၼ်ႉဝူၼ်ႉလွင်ႈလႂ်ၵေႃႈႁဵတ်းလႆႈ ဝူၼ်ႉလႆႈႁဵတ်းလႆႈယဝ်ႉၵေႃႈ မီးလႆႈပဵၼ်လႆႈ ၵတ်းလႆႈၶိုၼ်ႈယႂ်ႇလႆႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇလႆႈ။ ၼၼ်ႉႁဝ်းၶႃႈထိုင်လႄႇၵၼ် ပုၵ်ႉၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈၽႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇၵၼ်ၵူႈပီပီ ပဵၼ်ၽွၼ်းလီၼႃႇၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းသိုပ်ႇသူင်ႇယိုၼ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇတႆႈၵၼ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပၵၢၼ်မိူင်းၽၢင်ၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ လႆႈတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆႈတႃႇတွၼ်ႈ ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သႂ်ႇ 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်း တီႈ 26 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 11 မႂ်ႇ ၶိုၼ်ႈ 12 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆးၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 11 ၼင်ႇၼႆၵေႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တႄႇၸႃႉ ႁဵတ်းႁႂ်ႈႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႉဢၼ်ဝႃႈၼၼ်ႉ ၵႂႃႇသိုဝ်ႈတၢင်းလိူၼ်မူၼ်း ဢမ်ႇဝႃႈလိူၼ်ၸဵင်မူၼ်း ၵမ်မူၼ်း သၢမ်မူၼ်း တေႃႇပေႃးထိုင်လိူၼ် 12 မူၼ်း မိူၼ်ၼင်ႇဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 တၼင်းလႃႇ ဝၼ်းၸၼ် တီႈ 30 ၽွၼ်းလီ ဝၼ်းလီ ဝၼ်းထုၼ်း ၼႂ်းတၢင်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈၼေႃႈ 29 လႄႈ 30 ၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ပဵၼ်ဝၼ်းတူၵ်းလိုၼ်း ဢမ်ႇလီၵႂႃႇၵႃႉၶၢႆ တၢင်းၼမ်ႉတၢင်းႁိူဝ်း တၢင်းတီႈဢမ်ႇလီ ၶိတ်ႉတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈ မၼ်ႈမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတႄႇၸႃႉတီႈၼႃႈႁိူၼ်းမႂ်ႇ တိုၵ်ႉယူႇၼႂ်းဝႃႇယူႇယိူၼ်ႉဢဝ်ၶႃႈၼေႃႈ။ လိူၼ် 12 မႂ်ႇ ၸွင်ႇၵွႆႈတႅပ်းတတ်းၸႂ်ယူႇၵိၼ်ၸွမ်းၵၼ် ႁဵတ်းပွႆးပၢင်ၶႅၵ်ႇၵၼ်ၼေႃႈ။ ယဝ်ႉမိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတႄႇၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ ဝၼ်းမိူဝ်ႈၼႆႉဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းႁိူဝ်ႈပိူင်းသႂ် ၽႃႇတီႇသႅင် ၶိတ်ႉတူၵ်းသႂ် ၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႇ 26 ဢဵၼ်ႁႅင်းသထေး ၸိုဝ်ႈဝႃႈ ရႃႇၸႃႇ ယၢမ်းပဵၼ်မင်ႇၵလႃႇ ဢႃႇၼႃႇၽွၼ်းလီ မျၢတ်ႈထွၵ်ႈမျွၵ်ႈပၼ် ၽူႈလႂ်ၼပ်ႉယမ်ၵူဝ်းၵႂၢႆႇ ႁဵတ်းႁႅၵ်ႈမိူဝ်ႈၼႆႉ ၶႂၼ်ၽႂ်ပၢႆႈဝၼ်းမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇလွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ ၵွပ်ႈပိူဝ်ႈဝႃႈပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင် ဢဝ်တဵမ်ထူင်ၸၢၼ်းထႅၵ်ႈ လႆႈလီၼႃႇ မိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၸိူဝ်းၸႃႉ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ မိူဝ်ႈၼႆႉ ဢမျၢတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ တေၸွမ်းမႃး ပၢၵ်ႇတူပ်ႉႁဵင်တူပ်ႉၶႃႈ။ ဝၼ်းမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈပုၵ်ႉၸေႃႇတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ်လႄႈ သူးတွင်းထိုင်ၵၼ် ဝၼ်းမိူဝ်ႈၼႆႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆးၼႃးဝၢႆ တေလႆႈၵႂႃႇပုၵ်ႉၸေႃႇၵၼ် တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢၼ်မိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်ႇၵိုၼ်ႇ ၼႃႈသႅင်ႇ သိုဝ်ႉတၢင်းၽၵ်းတူဝဵင်းၵျွင်း ၵျွင်းၵဵင်းယိၼ်းၼေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ။ ၵႂႃႇၼွၵ်ႈဝဵင်းၵဵင်းလၢဝ်ၼေႃႈ တီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃးပီႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႄႈၼႃႉၼေႃႈ ဢမ်ႇၸႂ်ႈမိူင်းၼႃႉၶႃႈ။ ဝၢၼ်ႈမႄႈၼႃႉၼႆႉ ယူႇၼႂ်းၵႄႈၵၢင်ၵဵင်းလၢဝ်လႄႈမႄႈတႅင်ၶႃႈ။ ပေႃးႁဝ်းၶႃႈလုၵ်ႉတၢင်းမႄႈတႅင်မႃး သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်း ၸိုဝ်ႈဝႃႈ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈၼေႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ။ တေယူႇၽၢႆႇသၢႆႉမိုဝ်း ပေႃးလုၵ်ႉမႄႈတႅင်မႃးၵဵင်းလၢဝ် ပေႃးလုၵ်ႉၵဵင်းလၢဝ်တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈၼေႃႈ ႁၢင်ႈႁႅၼ်းပၼ်ၸေႉၸုင်ႇယဝ်ႉၶႃႈ။ ပီႈၼွင်ႉတၢင်းဝဵင်းမိူင်းပၢဝ်ႉဢေႃႈ ၼႂ်းဝဵင်းၼွၵ်ႈဝဵင်းၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းဝဵင်းဝဵင်းႁႅင်ၶႃႈ ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႉ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပီႈၼွင်ႉမူင်ႈပွၵ်ႉၵွင်းလူမ်း ပီႈၼွင်ႉတၢင်းသၢမ်ပူးသၼ်ယွမ် ၵႂႃႇတီႈသၢမ်ပူးသၼ်ယွမ်ၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈဢေႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇၶႃႈ ၵႂႃႇပုၵ်ႉၸေႃႇလႆႈတီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေၽုၺ်ႇၵႂၢမ်းပၼ် သင်ႇသၢဝ် ၼွင်ႉယူၼ်းပဵင်းလူင်ၶႃႈ တီႈပီႈၼွင်ႉတၢင်းပဵင်းလူင် လႆႈယွၼ်းၵၼ်မႃး။ ပီႈၼွင်ႉႁဝ်းၶႃႈ ၵႃႈပၢၼ်ၸၢႆးမူး ပိူၼ်ႈတိုၵ်ႉႁိူဝ်ႈႁိူင်းပိူင်းသႂ် ၵႃႈပၢၼ်ပၢင်ၵမ်ႉၵေႃႉ မိူင်းတေႃႉမိူင်းထႃႈ တိုၵ်ႉၵိုၼ်းယူႇ ဢလူဝ်ႇ ၵႂၢမ်းပုၵ်ႉၼႆႉ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တၢင်းႁၵ်ႉပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉၵေႃႈ မီးၵႂၢမ်းၵပ်းထုၵ်ႇၶွင်ၶိူဝ်းတႆးႁဝ်း လႆႈၶုၵ်းၶူၼ်ႉတွမ်တႅမ်ႈဝႆႉဝႃႈ ပေႃးႁၵ်ႉၸႅတ်ႈၸၢင်ႇမၼ်ႈၵိုမ်းၼၼ်ႉၼႃႇ ပဵၼ်ႁၵ်ႉမိူင်းၵိုင်ၶႃႈ။ ႁၵ်ႉလႄႈႁိုင် ႁၵ်ႉလႄႈႁၵ်ႉႁိုင်လႄႈတေႃႇၸူဝ်ႈ ဢၼ်ၼၼ်ႉပဵၼ်တၢင်းႁၵ်ႉၶွင် ပီႈၼွင်ႉၸႃႇတိတၢင်းၵဵင်းတွင်ၶႃႈ။ ပေႃးႁၵ်ႉမေႃပၼ်တၢင်းမုင်ႈမွင်း ဢၼ်ၼႆႉသမ်ႉပဵၼ်တၢင်းႁၵ်ႉၶွင်ပီႈၼွင်ႉၸႃႇတိတၢင်းလၢႆးၶႃႈၶႃႈ။ ႁၵ်ႉတႄႉႁၵ်ႉဝႃႈလူး ဢၼ်ၼႆႉပီႈၼွင်ႉၸႃႇတိတၢင်းဝဵင်းလၢင်းၶိူဝ်း ပီႈၼွင်ႉၸႃႇတိတၢင်းလၢင်းၶိူဝ်းၼေႃႈ။ ႁၵ်ႉမေႃပၼ်တၢင်းၸူမ်းသိူဝ်း ၼႆႉသမ်ႉပဵၼ်တၢင်းႁၵ်ႉၶွင်ပီႈၼွင်ႉၸႃႇတိတၢင်းမိူင်းၼၢႆး။ ႁၵ်ႉဢမ်ႇသဵင်ႈၵိုတ်းဝၢႆးလႆႈလူး ၼႆႉသမ်ႉပဵၼ်တၢင်းႁၵ်ႉၶွင်ပီႈၼွင်ႉတၢင်းပၢင်လူင်ၶႃႈ။ ႁၵ်ႉပၼ်တၢင်းၸူမ်းၸႂ်လူး တၢင်းၸူမ်းၸႂ်ၼႆႉပဵၼ်ႁၵ်ႉၶွင်ပီႈၼွင်ႉတၢင်းမိူင်းပၼ်ႇၶႃႈ။ ႁၵ်ႉၸႅတ်ႈႁၵ်ႉမၢၼ်ႇ ၼႆႉသမ်ႉပဵၼ်တၢင်းႁၵ်ႉၶွင်ပီႈၼွင်ႉတၢင်းမိူင်းတူၼ်ၶႃႈ။ ႁၵ်ႉလီသူမ်ၸႂ်လူး ပဵၼ်ႁၵ်ႉၶွင်ပီႈၼွင်ႉမိူင်းသၢတ်ႇၶႃႈ။ ႁၵ်ႉဢမ်ႇၽၢတ်ႇဢမ်ႇဝၢႆးလႆႈၼၼ်ႉလူး ပိူၼ်ႈႁွင်ႉဝႃႈပဵၼ်တၢင်းႁၵ်ႉၶွင်ပီႈၼွင်ႉတၢင်းမိူင်းပဵင်း။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ တႃဢွၼ်ႇၼွင်ႉၼၢင်းဢွင်ႇတေႃႇပီႈ သူပ်းဢွၼ်ႇၼွင်ႉၼၢင်းယုမ်ႇၼႄပီႈ တူဝ်ဢွၼ်ႇၼွင်ႉၼၢင်းသုတ်းမႃးသမ်ႉသၢႆပီႈသေ လၢတ်ႈၵႂၢမ်းႁၵ်ႉၵႂၢမ်းႁွမ် သိုင်ႈသူပေမႃး မေႃႁၵ်ႉသၢႆလႃႇၼၢင်း။ ယွတ်ႈၼမ်ႁဝ်း ဝၼ်းလင်လႄႈ တေၽၢတ်ႇယၢၼ်ၶိုၼ်း မိူဝ်းၵႆၵေႃႈ ၼင်ႇယႃႇပေတူၵ်းယွႆႈၼမ်ႉတႃ သၢႆႁၵ်ႉသူ သႂ်လဵၵ်ႉဢိူဝ်ႈ ၼၢင်းဢိူၺ်း။ ၶူဝ်သႂ်ပီၼႆႉ မိူၼ်ၽႆးမႆႈယူႇယဝ်ႉ။ တေယၢၼ်ၼွင်ႉၼၢင်း ၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆၵေႃႈ ၶူဝ်သႂ်ပီတႄႉ ၶိုၼ်းဝႆႉယူႇ ထိမ်သူၼၢင်းလဝ်ႈဢိူၺ်း။ သၢဝ်ဢွၼ်ႇၼွင်ႉယုၼ်း ပဵင်းလူင်ဢိူၺ်း ပီၽၢၵ်ႇသူၵႂၢမ်းႁၵ်ႉသေလႄႈ သၢႆတေၶၢမ်ႈၶူင်း မိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ သၢႆသၢႆ ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႈ။ တေယၢၼ်ၼွင်ႉၼၢင်း ၶိုၼ်းမိူဝ်းၵႂႃႇ မိူင်းၼွၵ်ႈၼႆၵေႃႈ ၶူဝ်သႂ်ပီတႄႉ ၶိုၼ်းဝႆႉယူႇ ထိမ်သူၼၢင်းလဝ်ႈဢိူၺ်း။ သၢဝ်ဢွၼ်ႇၼွင်ႉယုၼ်း ပဵင်းလူင်ဢိူၺ်း ပီၽၢၵ်ႇသူၵႂၢမ်းႁၵ်ႉသေလႄႈ သၢႆတေၶၢမ်ႈၶူင်း မိူဝ်းမိူင်းလွႆတႆးႁဝ်းသေ ထိုင်ဝၼ်းၼိုင်ႈ သၢႆသၢႆ ပိၼ်ႇဝၢႆႇပွၵ်ႈမႃး တီႈထုင်ႉပဵင်းလူင်ၼႃႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်း မုၼ်ငဝ်ႈၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်လႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ် ၸွမ်းၶၢဝ်ႇ ပေႃးၸေးလေးပၢၼ်ၵဝ်ႇ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၼေႃႈ သင်ႇသၢဝ်ၼွင်ႉယုၼ်း ပဵင်းလူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မႄႈၶၸၢၼ်း ပုင်ႇၼမ်ႉမႆႈ ပီႈၼွင်ႉဝဵင်းပႃႇပဝ်ႇ တၢင်းၸၢၼ်းတၢင်းတႂ်ႈ ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ဢမ်ႇၼၼ် မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၵၢၼ်ႁဵတ်းၵၢၼ်လီ ၶွင်မူႇၵုသူဝ်ႇ ၸၢတ်ႈၼႆႉၸၢတ်ႈၼႃႈ ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ၸူမ်းၸွမ်းယႂ်ႇယႂ်ႇၼမ်ၼမ်ၼေႃႈ။ ပီႈၼွင်ႉတၢင်းမႄႈသူၺ်ဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ပီႈၼွင်ႉတၢင်းၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင် ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ၼၼ်ႉၶႃႈ။ ၼွၵ်ႈဝဵင်းၵဵင်းႁၢႆးၼေႃႈ ၼႂ်းဝဵင်းၵဵင်းႁၢႆး ၵႂႃႇတၢင်းတူၵ်းဝဵင်းၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇတီႈသႅင်ၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်။ ဢမ်ႇၼၼ် ၶဝ်ႈၼႂ်းဝဵင်းမၼ်း ၵူၼ်းယိပ်းၵူၼ်းၵိုၼ်း ၵႂႃႇယဝ်ႉ တူၵ်းလႃးတူၵ်းလိုၼ်း ၵႂႃႇဢမ်ႇတၼ်းၶိုတ်းပိူၼ်ႈ ၵႂႃႇတီႈဢိူင်ႇဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉသေလႄႈ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ၵႂႃႇပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉတၢင်းမႄႈသၢႆ ပေႃႈလဵင်ႉတၢင်းသၢမ်ၸဵင်ႇၶမ်းၶႃႈ ၵူၼ်းၵျႃႇသပတေး ဝၼ်းၽတ်း သိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်ငိူင်ႉဝႄႈ ဝၼ်းတၼင်းလႃႇ ဝၼ်းၸၼ်ၼေႃႈ။ ၵူၺ်းၼႃႇဝႃႈ သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆ ႁဵတ်းဢၢင်ႈႁဵတ်းၽၢင် ၵူၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ဢၼႃႇဢမ်းၼၢတ်ႈဝႃႇသၼႃႇ တေႁိူင်းတူဝ်းတွၼ်းၵႂႃႇၼႃႈ လႄႈၵၼ်ၸႂ်ႉသုင်းသွင်ႇသီႇသွမ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်းပိတ်ႉၸေး ငိုၼ်းၶမ်းၼမ်လိူင်ႇလၢႆ လႄႈၵၼ်ၸႂ်ႉသီလႅင် သီပိူၵ်ႇမၢၵ်ႇၸွၵ်း သီၶမ်းၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႈၵၼ်ၸႂ်ႉသီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ၼႆၼၢမ်ႇၵၢမ်ႇၶဵဝ် ၸတႃႇၵုၼ်းၵျႃႇ သပ်ႉပတေႇဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်ႇလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်းဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈၼေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၼေႃႈ။ မိူဝ်ႈၼႆႉၵေႃႈ ပူၵ်းၶဵင်ႇတၢင်ႇပုတ်းၵၼ်တင်းၼမ်ၶႃႈ။ ပူၵ်းလႆႈဝၼ်းၵျႃႇသပတေး ဝၼ်းၽတ်းတီႈ 26 သွၵ်ႉၵျႃႇတီႈ 27 ၸၼေႇတီႈ 28 လိူၼ် 10 မူၼ်းဢွၵ်ႇဝႃႇ တေၵႂႃႇသိုဝ်ႈတင်းဝၼ်း တၼင်းၼူၺ်ႇ ဝၼ်းတိတ်ႉတီႈ 29 ၼၼ်ႉယဝ်ႉၼေႃႈ။ ပိူၼ်ႈတေၸႃႉဝႆႉဝၼ်းၼၼ်ႉယဝ်ႉ။ ယဝ်ႉၵေႃႈ ပုတ်ႉထၵေႃးတမၽြႃးၵေႃႈ တေၸႂႃႉလူင်းမႃးတီႈၶဵင်ႇတၢင်ႇပုတ်းႁဝ်းၶႃႈ ဝၼ်းၽြႃးလူင်းမိူင်း တၼင်းလႃႇ ဝၼ်းၸၼ်တီႈ 30 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ။ ပုတ်ႉထၵေႃးတမၽြႃး ၸင်ႇၵွႆႈၸႂႃႉလူင်းမႃး။ ၸဝ်ႈႁဝ်းတေယူႇဝႃႈၵမ်ဝႃႈ ႁႂ်ႈၸႂ်ႉ 3 လိူၼ် 90 ဝၼ်းသေလႄႈ ၸင်ႇၵွႆႈၸႂႃႉလူင်းမႃးၼႂ်းဝၼ်း လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ တၢင်းႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း ပူႇၸေႃႇလႆႈတီႈၼၼ်ႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ တီႈဝၢၼ်ႈမွၵ်ႇၸမ်ပေႇဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇပူႇၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပီႈၼွင်ႉႁဝ်းၶႃႈၼေႃႈ။ ပူႇၸေႃႇတႆႈပၼ်လုၵ်ႈပၼ်လၢင်း လုၵ်ႈလၢင်းတႆႈပၼ်ပေႃႈပၼ်မႄႈ ပၼ်ယႃႇတိၵႃႇ မႄႈပႃႈပီႈ ပေႃႈလုင်းပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ပူႇၸေႃႇတႆႈပၼ်ၶဝ် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼႂ်းလိူၼ် 11 မူၼ်းဝၼ်းဢွၵ်ႇဝႃႇ ဝၼ်းၽြႃးလူင်းမိူင်းထႅင်ႈ ၼႂ်းဝဵင်းမိူင်းမႄႈႁွင်ႈသွၼ် ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ လႄႈ ယူႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ဢေႃႈ။ ၼႂ်းဝဵင်းၶုၼ်ယူမ်း ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူဝ်ပီႈၼွင်ႉတၢင်းသိပ်းသွင်ပၼ်းၼႃး လႄႈ ၵဵင်းတုင် ၸႂ်လဵၵ်ႉၶေႃးၶူမ်ၶႃႈ ယွၼ်းၵႂၢမ်း ၸၢႆးလူင်တိပ်ႉမႃးၼႆလႄႈ တေၽုၺ်ႇပၼ်ဢိတ်းၼိုင်ႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ ၶိုၼ်းဢွၵ်ႇဝႃႇၶႃႈ မၢႆၽူင်းၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼမ်ႉလႅင်းႁိူဝ်းသွတ်ႇတူဝ်မႃး ဝၢႆးတူၺ်းမုင်ႈတူၺ်းတၢင်းလႂ်ၵေႃႈ ႁၼ်ၽႆးလႅင်းသေ ဢူင်ၽႆးမိၼ်ၶိုၼ်ႈၽႃႉၵႂႃႇ ၵႅၼ်ႇလီမူၼ်ႈသိူဝ်းၶမ်းၶိုၼ်ႈဢွၵ်ႇၵႂႃႇၼႆ သဵင်မွင်းပွင်သွတ်ႇဢူၼ်ႈမွင်း ၵၢင်ပွႆးၼူၵ်ႉတူဝ်ၵႃႈပၼ်ၵွင် မၢင်ၸိူဝ်းၵျွၵ်ႉၵႅၼ်ႇ ပတ်ႉၶႅပ်းသေ ၵႃႈလၢႆယူႇ ငႄႈၽိင်ႈထုင်းမိူဝ်ႈၼၼ်ႉ ဢမ်ႇပၼ်ႁၢႆ မၢဝ်ႇသၢဝ်ၶဝ် ၶႅၼ်းလီၸေႃႇလီမူၼ်ႈသိူဝ်း မိူၼ်ၽိုင်ႈမႅင်း ၸွမ်းၶွမ်ႇမွၵ်ႇႁွမ်သေယဝ်ႉ ၵဝ်ပၼ်ႇၵၼ်ၼႂ်းၵႄႈပွႆး လၵ်ႉလွမ်သွပ်းသႅပ်ႇဢုပ်ႇၵၼ် ဢမ်ႇၶႂ်ႈလပ်းၶႂ်ႈၼွၼ်း တေႃႇမိူင်းလႅင်းယဝ်ႉ။ ၼိူဝ်ၽႃႉလႄႈၽႅၼ်ႇလိၼ်မႂ်း ၵူၼ်းလႄႈၽီ လွင်ႈတၢင်းၽီ ႁိုဝ်မီးလႃႇ ၵႅမ်လီမူၼ်ႈသိူဝ်း ၶမ်ႈၶိုၼ်းဢွၵ်ႇဝႃႈၼႆ။ သဵင်မွင်းၶွင်သွတ်ႇဢူၼ်မွင်း ၵၢင်ၽွႆႈၼူၵ်ႉတူဝ်ၵႃႈပၼ်ၵေႃႈ မၢင်ၸိူဝ်းၵျွၵ်ႉၵႅၼ်ႇ ပတ်ႉၶႅပ်ႈသေ ၵႃႈလၢႆယူႇ ၽိင်ႈငႄႈၽိင်ႈထုင်း မိူဝ်ႈၼၼ်ႉ ဢမ်ႇပၼ်ႁၢႆ မၢဝ်ႇသၢဝ်ၶဝ် ၶႅၼ်းလီၸေႃႇလီမူၼ်ႈသိူဝ်း မိူၼ်ထိုင်မႅင်း ၸွမ်းတွင်ႇဢွၵ်ႇၶွင်သီႇယဝ်ႉ ၵဝ်ပၼ်ၵၼ်ၼႂ်းၵီႈပွႆး လၵ်ႉလွမ်သွပ်းသႅပ်ႇဢုပ်ႇၵႃႇ ဢမ်ႇၶႂ်ႈလပ်းၶႂ်ႈငေႃး တေႃႇမိူင်းလႅင်းယဝ်ႉ။ ၼိူဝ်ၾႃႉလႄႈ ၽႅၼ်ႇလိၼ်မိူင်း သႂ်ႁိူင်းႁိုဝ်လႅင်းမိူၼ်ၼင်ႇၵၼ် ၸဵမ်ၵူၼ်းလႄႈၽီ လွင်ႈတၢင်းၽီ ႁိုဝ်မီးလႃႇ ၵႅမ်လီမူၼ်ႈသိူဝ်း ၶိုၼ်းမိူဝ်းဢွၵ်ႇဝႃႈၼႆ။ ၸူမ်းတႄႉတႄႉၶႃႈ ၸူမ်းႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဝဵင်းလမ်းပၢင်းပႃး မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇတီႈသႅင်ႇမႄႈပႃႈမႃးလီ ပေႃႇၸေးလေး လႆႈၶႃႈ တၢင်းလမ်းပၢင်းၼေႃႈ ၵႂႃႇတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ဢၵူး ၵႂႃႇတီႈၼူၼ်းထပူရီးၼေႃႈ ၽၢႆႇလဵဝ်တင်းတႃႈၼမ်ႉၼူၼ်းၶႃႈ တီႈသႅင်ႇႁိူၼ်းၶွင်ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်းၼေႃႈ ယူႇတီႈၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်း ၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇတီႈဝဵင်းၵုမ်ၵၢမ် ပေႃႇၸေးလေး လႆႈဢေႃႈ။ ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီ 5 ႁွင်ႈတီ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ဢေႃႈ။ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းၽၢင် ပီႈၼွင်ႉၵဵင်းမႆႇ ပီႈၼွင်ႉတၢင်းမိူင်းတႆး ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမႄႈသၢႆ မႄႈဢၢႆ တႃႈတွၼ်း ပီႈၼွင်ႉတၢင်းမိူင်းၽၢင် တႆးဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ၸိူဝ်းၸႃႉၵျိူၵ်ႈသိုဝ်ႉထီႇထူဝ်းထီႇ လဵၼ်ႈမၢၵ်ႇၵွင်ႈထီႇၵၼ် ဝႃႇသၼႃႇထိုၵ်ႈ ၵုသူဝ်ႇထိုင် ဢဝ်ၽႆးၸပ်းတဵၼ်းတႆႈ သူးတွင်းတိူင်ႇၵၢဝ်ႇလႆႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 28 ၼၼ်ႉၼေႃႈ။ လွင်ႈၸူၵ်ႈလွင်ႈလၢပ်ႈ ၵူၺ်းၼႃႇဝႃႈ တေဢမ်ႇလီၵၢတ်ႈလီၵျႃႉ လိူၼ် 11 မူၼ်း ဝၼ်းဢွၵ်ႇဝႃႇ တေၵႂႃႇပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 29 လႄႈ တၼင်းလႃႇ ဝၼ်းၸၼ် တီႈ 30 ဝၼ်းၽြႃးလူင်မိူင်း ဢလူဝ်းလူဝ်း သွင်လုၵ်ႈဝၼ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 27 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ လိူၼ်ပီႈၼွင်ႉတႆးႁဝ်း လိူၼ် 11 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸိုင်ႈၼႃႈမိူင်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတႄႇၸႃႉႁဵတ်းႁႅၵ်ႈလွင်ႈႁႆႈၼႃးသူၼ်။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်းၶႃႈဢေႃႈ။ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈၶႅမ်ႉလီတွၼ်းၼႃႈ တႃႇတီႈတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸဵပ်းၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း ဢဝ်လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တေၸႃႉၵႃႉၶၢႆၶူဝ်းၵုၼ်ႇၽုၺ်ႇသႅင်ႇ လူဝ်ႇၶႅမ်ႉၼႃႇၶႃႈ။ ၵႃႉၶၢႆၼႂ်းသူဝ်ႇသျႄႇၵေႃႈလီၼႃႇၶႃႈ။ ၶိင်ႇၼႃႇလီႇၵွင်းမူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 27 ၸိဝ်ႇဝႃႇ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇၵၢၼ်ၵျွင်း တေၸႃႉၽဵဝ်ႈ မူၼ်ႉမႄးၵၢၼ်ၵျွင်း တၵႃႇတေၶိုၼ်ႈၵျွင်းၼမ် ပွႆးဢွၵ်ႇဝႃႇ လူဝ်ႇတေၶႅမ်ႉလီၼႃႇ မိူဝ်ႈၽုၵ်ႈၼႆႉၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉပႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇၶၢႆၵုၼ်ႇ ၵုၼ်ႇဢၼ်လႂ်မၼ်းလႆႈၶၢႆႁႂ်ႈပွၵ်ႈ ဢဝ်တူင်ႉဢဝ်ၼိုင် မိူဝ်ႈၽုၵ်ႈၼႃႇ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵျိူဝ်းၸႃးတႃႇၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇဢေႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ထႆႇထူႇဢဝ်ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေး ပိတ်ႉၸေးတေၼမ်ၶိုၼ်ႈၵႂႃႇၼႃႇ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇတေႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေး မိူဝ်ႈၽုၵ်ႈၼေႃႈ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ 12 ၼၢႆႇ ၵၢင်ဝၼ်းတဵင်ႈၵိၼ်ၶဝ်ႈဝၼ်းၼႆႉၼေႃႈ ပီႈၼွင်ႉႁဝ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပီႈၼွင်ႉတၢင်းမိူင်းတႆးၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ပီႈၼွင်ႉတၢင်းမိူင်းၼၢႆး လၢင်းၶိူဝ်း မွၵ်ႇမႆႇ ၸႃႉၸိူဝ်းၼႆႉ မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင် ၵႃလိၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်းၶႃႈ။ မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉႁႃႈ ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျၢတ်ႈ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႇၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ် ၶႅၼ်းတေႃႈ ယုၵ်ႉတူဝ်ယေႃႈ ၶိင်းတၢင်ႉယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂႆႇတႆႈ ဢမျၢတ်ႈၼမ်ႉတွၼ်း ဢၵျူဝ်းၼမ်ႉတွၼ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၵုင်ႇၽြႃးတြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၵျိူဝ်းၸႃးသၢင်ႈပႃႇရမီႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ်ႁဝ်းၶႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ လႆႈယူႇတင်း လႆႈယူႇၸမ်ၸေးၸိမ်ႇ ပိတ်ႉၸေးငိုၼ်းၶမ်း တင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅဝ်ႁွတ်ႈထိုင်မႃးယဝ်ႉၼႃႇ ၶၢဝ်းဢွၵ်ႇဝႃႈ တူဝ်လႄႈၼူၵ်ႉဢွၼ်ႇၵႃႈၸွမ်းၵွင် သႅင်ၵွင်သဵင်မွင်းပၼ်ယူႇၵိုၼ်းၼႃႇၼႃႇ မိူဝ်ႈၽႅဝ်ႁိူၼ်းၵေႃႈမီးၼႂ်းတႃ ႁူင်းၾႆးပွႆႇၶိုၼ်ႈမိူဝ်း ၸွမ်းလူမ်းလီသိူဝ်း